မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 6 မႂ်ႇ 4 ၶမ်ႈ တူၵ်းမႅၼ်ႈဝၼ်းပုတ်ႉ ဝၼ်းထီႉ 30 ဝၼ်း လိူၼ်ထူၼ်ႈ 4 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းၵူဝ်းၵၢင်ႉ လိုပ်ႈလမ်းတပ်ႉသိုၵ်းတႆး SSPP တီႈၼမ်ႉမႃႉ ဝဵင်းသီႇပေႃႉ ၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းတေႃးတပ်ႉသိုၵ်းတႆး SSPP/SSA ဢၼ်မီးတီႈၼမ်ႉမႃႉ ၸႄႈဝဵင်းသီႇပေႃႉ ၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းတဢၢင်း TNLA မိူင်းတႆးပွတ်းႁွင်ႇ လႆႈႁူႉၼင်ႇၼႆၶႃႈဢေႃႈ။ တီႈၼႂ်းဝၼ်းထီႉ 28 ဝၼ်း လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈၼၼ်ႉ သိုၵ်းၵူဝ်းၵၢင်ႉ ဢဵၼ်ႁႅင်း 200 ပၢႆ တႄႇၶဝ်ႈတိုၵ်းတပ်ႉသၶၢၼ်းသိုၵ်းတႆး SSPP/SSA ဢၼ်မီးႁႅင်းၵူၼ်း 100 ပၢႆ တီႈၼမ်ႉမႃႉသေ သိုၵ်းၵူဝ်းၵၢင်ႉ တီႉၺွပ်းပေႃႉႁႅမ်လုၵ်ႈသိုၵ်း SSPP ၵမ်ႈၽွင်ႈၼႆ ၵူၼ်းၵေႃႉႁူႉႁၼ်ၸွမ်းလွင်ႈၼႆႉ လၢတ်ႈတီႈသိုဝ်ႇၶၢဝ်ႇမႄႈၶွင်ဝႆႉၼင်ႇၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉၶဝ် ၶႂ်ႈၶဝ်ႈဢဝ်မေႃႇထၢၼ်ႇႁိၼ် ၵျွၵ်ႉမီးတူၺ်း ဢၼ်မီးႁိမ်းၼၼ်ႉၶႃႈၼႃႇ။ ႁိမ်းၼၼ်ႉၼႆႉ တိုၼ်းပဵၼ်ၼႃႈလိၼ်သိုၵ်းတႆး SSPP ၶဝ်တင်ႈတပ်ႉမႃး ၸဵမ်မိူဝ်ႈဢွၼ်ၼႃႈ 10 ပီပုၼ်ႉၶႃႈယဝ်ႉ။ ၼႂ်းဝၼ်းထီႉ 29 ယၢမ်းၵၢင်ၼႂ်ၼႆႉ ၽၢႆႇသိုၵ်းတႆးၵေႃႈ တိုၵ်းၶိုၼ်းၶႃႈဢေႃႈ။ ၵူၼ်းဝၢၼ်ႈပၢႆႈမႅပ်ႇဝႆႉတီႈၵျွင်းမုၼ်ၸဝ်ႈ လွင်ႈတုမ်ႉတိူဝ်ႉတႄႉ ပႆႇႁူႉၸွမ်းၶႃႈ လၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈပိူင်ပဵၼ်ၼႆႉသေ တင်းသွင်ၽၢႆႇ ဢမ်ႇပႆႇႁၼ်ပိုၼ်ၽၢဝ်ႇဝႆႉသင်။ ယူႇတီႈသိုဝ်ႇၶၢဝ်ႇၵေႃႈ ၵပ်းသိုပ်ႇၽူႈၶၢၼ်ပၢၵ်ႇသိုၵ်း တင်းသွင်ၸုမ်း ဢမ်ႇပႆႇလႆႈမိူၼ်ၵၼ်ၼႆၶႃႈဢေႃႈ။ ၼမ်ႉမႃႉၼႆႉတႄႉၵေႃႈ တေမီးၽၢႆႇၸဵင်ႇၸၢၼ်းဝၼ်းတူၵ်း ဝဵင်းလႃႈသဵဝ်ႈသေ ယၢၼ်ၵႆဝဵင်းမွၵ်ႈ 20 လၵ်းပၢႆ။ လိူဝ်ၼၼ်ႉၵေႃႈ တေမီးၽၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းသီႇပေႃႉသေလႄႈ ယၢၼ်ၵႆဝဵင်းမွၵ်ႈ 50 လၵ်းပၢႆလႄႈ တီႈၼမ်ႉမႃႉၼႆႉ မီးမေႃႇထၢၼ်ႇႁိၼ် ၵျွၵ်ႉမီးတူၺ်းဝႆႉၼႆၶႃႈဢေႃႈ။ လိူဝ်ၼၼ်ႉ ၽၢႆႇၶၢဝ်ႇၽူႈတွႆႇႁွၵ်ႈၵေႃႈ ပိုၼ်ၽၢဝ်ႇဝႆႉမိူၼ်ၵၼ်ဝႃႈ သိုၵ်း MNDAA တင်းသိုၵ်း SSPP ယိုဝ်းၵၼ်ႁိမ်းဝၢၼ်ႈၼမ်ႉမႃႉ ၼႂ်းၼႃႈတီႈၵုမ်းၵမ် SSPP ၼႆၶႃႈၼေႃႈ။ တီႈၼႂ်းဝၼ်းထီႉ 29 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ သိုၵ်းၵူဝ်းၵၢင်ႉ တင်းတပ်ႉသိုၵ်းတႆး SSPP/SSA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝၢၼ်ႈၼမ်ႉမႃႉ ၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ လွင်ႈတၢင်းဢၼ်သိုၵ်းတင်းသွင်ၸုမ်း လႆႈၶဵင်ႈၶႅင်ၵၼ်သေ ၵိူတ်ႇပဵၼ်ပၢင်တိုၵ်းၼႆႉ ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉ လုၵ်ႉတၢင်းဝဵင်းလႃႈသဵဝ်ႈလႄႈ ၼမ်ႉပွင်ႈ ၶဝ်ႈၵႂႃႇၼႂ်းဢိူင်ႇၼမ်ႉမႃႉ ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵုမ်းၵမ်ၼႆ ၵူၼ်းမိူင်းဝဵင်းသီႇပေႃႉၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆ။ တၢင်းၼမ်ႉမႃႉၼႆႉ ႁဝ်းႁူႉတႄႉ မီးဝႆႉမေႃႇထၢၼ်ႇႁိၼ် ဢၼ်သိုၵ်းတႆးၵုမ်းၵမ် ၸဵမ်မိူဝ်ႈပၢၼ်လႂ်ပုၼ်ႉ။ မေႃႇထၢၼ်ႇႁိၼ်ၼႆႉ ပဵၼ်ဢွင်ႈတီႈဢၼ်ၵမ်ႉယမ်ပၼ်သိုၵ်းတႆး တႄႉတႄႉဝႃႈဝႃႈယူႇၽၢႆႇၼိုင်ႈ။ လွင်ႈၵႂႃႇၵႃႉမႃးပႆ ၸဝ်ႈဝူဝ်းၸဝ်ႈၵႂၢႆး ၵႃႉမႆႉၶဝ် လတ်းၽၢၼ်ႇသဵၼ်ႈတၢင်းၼၼ်ႉ ၸဵမ်မိူဝ်ႈၵွၼ်ႇယဝ်ႉ။ တူၺ်းတႄႉ လႅပ်ႈသိုၵ်းၵူဝ်းၵၢင်ႉၶဝ် ၶႂ်ႈၶဝ်ႈၵႂႃႇႁိမ်ဢဝ်မေႃႇထၢၼ်ႇႁိၼ်ၶႃႈယဝ်ႉ။ ၸဵမ်မိူဝ်ႈပူၼ်ႉမႃး 2-3 ဝၼ်းပုၼ်ႉယဝ်ႉ သိုၵ်းၵူဝ်းၵၢင်ႉၶဝ် ဢဝ်ႁႅင်းသိုၵ်း တႃႇၵႃးလမ်းၼိုင်ႈႁေ ၶဝ်ႈၵႂႃႇ။ သိုၵ်းတႆးၸူးႁႄႉႁၢမ်ႈလႄႈ ၶဝ်ၸင်ႇတႄႇၶဵင်ႈၶႅင်ၵၼ်မႃး လၢတ်ႈၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇ တင်းသွင်ၽၢႆႇၵေႃႈ ဢမ်ႇလႆႈလႄႈ လွင်ႈတၢင်းပၢင်တိုၵ်းပဵၼ်ႁိုဝ်တႄႉတႄႉ လွင်ႈမၢတ်ႇၸဵပ်းလူႉတၢႆ မီးၸိူင်ႉႁိုဝ်တႄႉ ဢမ်ႇလႆႈႁူႉတႅတ်ႈတေႃး။ ၵူၺ်းၵႃႈ ၵူၼ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်လၢတ်ႈဝႃႈ မွၵ်ႈၶၢဝ်းယၢမ်း 9 မူင်းၼႆႉ သိုၵ်းၵူဝ်းၵၢင်ႉ ၽၢႆႇၺႃးမၢၵ်ႇ တီႈတၢင်းၽႄပၢင်ငႃးလႄႈ တၢင်းၶိုၼ်ႈၵျွင်းပၢင်ႁုင်း ၼူၵ်ႉၵုတ်ႉ ႁူးမီ မီးလွင်ႈမၢတ်ႇၸဵပ်းလူႉတၢႆၼမ် ဢၼ်တၢႆတႄႉ ဢမ်ႇႁူႉတႅတ်ႈတေႃး ဢၼ်မၢတ်ႇၸဵပ်းမီး 20 ပၢႆ။ ယၢမ်းၵၢင်ဝၼ်းၼႆႉ ၶဝ်ဢဝ်ၵူၼ်းသိုၵ်းၶဝ် တၢင်ႇၵႃးၶိုၼ်ႈမိူဝ်းတၢင်းၼမ်ႉပွင်ႈယဝ်ႉၼႆၶႃႈဢေႃႈ။ ယၢမ်းလဵဝ် တင်းသွင်ၽၢႆႇ ထႅမ်ႁႅင်းသိုၵ်းဝႆႉ ႁင်းၽႂ်မၼ်းသေ ပဵၼ်ပၢင်တိုၵ်းၵၼ်ဝႆႉ ႁိမ်းဝၢၼ်ႈၼမ်ႉမႃႉ ဝၢၼ်ႈၼႃးၼၢင်း တိုင်းႁႆး ၵႄႈၵၢင်ထုင်ႉၼမ်ႉပွင်ႈ တင်းဢိူင်ႇၼမ်ႉမႃႉယူႇလႄႈ ႁဵတ်းႁႂ်ႈၵူၼ်းဝၢၼ်ႈတိုင်းႁႆး ဝၢၼ်ႈၶူဝ်ၼၢင်းၾႃႉ လႄႈ ဝၢၼ်ႈၵျွင်းမႂ်ႇ ပၢႆႈဢွၵ်ႇဝၢၼ်ႈ ငိူင်ႉပၢႆႈၽေးသိုၵ်းဝႆႉယူႇ။ တီႈတၢင်းဝၢၼ်ႈၸၢင်ႉၼၼ်ႉၵေႃႈ သွင်ၽၢႆႇၶဵင်ႈၶႅင်ၵၼ်ဝႆႉ။ သိုၵ်းတႆးဢဝ်တီႈယူႇဝႆႉၸွမ်းတူၼ်ႈႁၢဝ်းသၼ်လွႆ သိုၵ်းၵူဝ်းၵၢင်ႉတႄႉ ၶဝ်ဢဝ်တီႈယူႇဝႆႉၼႂ်းဝၢၼ်ႈၵူႈၵျူႇ ႁဵတ်းႁႂ်ႈၵူၼ်းဝၢၼ်ႈမႆႈၸႂ် ၵူဝ်ပဵၼ်ပၢင်တိုၵ်း ၵမ်ႈၽွင်ႈၵေႃႈ ႁၢင်ႈႁႅၼ်းတႃႇႁႃတၢင်းပၢႆႈယဝ်ႉ ၵူၼ်းပိုၼ်ႉတီႈလၢတ်ႈၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ လႄႈ တင်းသိုၵ်းတႆး SSPP ပဵၼ်ပၢင်တိုၵ်းၵၼ် တၢင်းၼမ်ႉမႃႉ ဝဵင်းသီႇပေႃႉၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ လႄႈ တင်းထႅင်ႈႁွင်ႈၵၢၼ်ၶၢဝ်ႇမႄႈၶွင်ၼႆၶႃႈၼေႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ၼမ်ႉသၢႆၼွင်းလုပ်ႇထူမ်ႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ။ ယွၼ်ႉပိူဝ်ႈၽူၼ်တူၵ်းႁႃႇယႂ်ႇ တီႈဝဵင်းတႃႈၶီႈလဵၵ်း လႅၼ်လိၼ်ၸပ်းမိူင်းထႆးလႄႈမိူင်းမၢၼ်ႈၼၼ်ႉသေလႄႈ ၼမ်ႉႁူၺ်ႈၼမ်ႉလွႆ လႆလွင်းသႂ်ႇၼႂ်းႁွင်ႈၼမ်ႉသၢႆလႄႈ လုပ်ႇၼွင်းထူမ်ႈ ၸွမ်းတီႈၼႂ်းပွၵ်ႉၼႂ်းယွမ်ႇထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၼမ်ႉလုပ်ႇၼွင်းထူမ်ႈ ၸွမ်းပိုၼ်ႉတီႈတႅမ်ႇ တီႈပွၵ်ႉယွမ်ႇမႄႈသၢႆလႄႈတႃႈၶီႈလဵၵ်းသေ တၢင်းၽၢႆႇမႄႈသၢႆၾင်ႇထႆးတႄႉ ဢၼ်ၼမ်ႉထူမ်ႈၼႆႉ မိူၼ်ၼင်ႇပွၵ်ႉၵေႃႉသၢႆးလႄႈ တီႈတႅဝ်းၵၢတ်ႇႁိမ်းၶူဝ်မိုတ်ႈၵိုဝ်းမၢႆ 1 ၸိူဝ်းၼၼ်ႉၼႆၶႃႈဢေႃႈ။ တီႈဝဵင်းတႃႈၶီႈလဵၵ်း ၾင်ႇမိူင်းမၢၼ်ႈတႄႉၵေႃႈ တေပဵၼ်ပွၵ်ႉယွမ်ႇ ဢၼ်မီးႁိမ်းမႄႈၼမ်ႉသၢႆ မိူၼ်ၼင်ႇပွၵ်ႉပုင်းထုၼ် တႃႈလေႃႉ မၢၵ်ႇၵႃႇႁူဝ်ၶမ်း ယဝ်ႉၵေႃႈ သဵၼ်ႈတၢင်းၼိၼ်းသီႇ ဢၼ်မီးၼႂ်းပွၵ်ႉဝၢၼ်ႈၵွင်းလႄႈ သဵၼ်ႈတၢင်းၵၢတ်ႇတႃႈလေႃႉ ၸဵမ်ၸိူဝ်းၼႆႉထႅင်ႈ။ တီႈၼႂ်းဝၼ်းထီႉ 27 လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈ ၼႂ်းၸႄႈတွၼ်ႈမိူင်းသၢတ်ႇ ပွတ်းဢွၵ်ႇၶူင်းၼၼ်ႉၵေႃႈ ၽူၼ်တူၵ်းယႂ်ႇမိူၼ်ၵၼ်သေလႄႈ တီႈၼႂ်းဝၼ်းထီႉ 28 လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈၼၼ်ႉၵေႃႈ ၽူၼ်တူၵ်းႁႃႇယႂ်ႇ တီႈမိူင်းသၢတ်ႇလႄႈတႃႈၶီႈလဵၵ်းထႅင်ႈၵမ်းၼိုင်ႈသေ ၼမ်ႉႁူၺ်ႈၼမ်ႉပႃႇ လႆလူင်းၸူးၼမ်ႉသၢႆလႄႈ ၼမ်ႉၸင်ႇပေႃးလႆႈၼွင်းၼင်ႇၼႆၼႆၶႃႈဢေႃႈ။ သမ်ႉထႅင်ႈၵေႃႈ ၼမ်ႉသၢႆၼႆႉ ဢမ်ႇမူတ်းသႂ် ႁွင်ႈၼမ်ႉၵေႃႈ တိုၼ်ႈမႃးလိူဝ်ၵူႈပီ။ ၸွမ်းၽင်ႇၼမ်ႉၸိူဝ်းၼႆႉၵေႃႈ မီးၶွမ်ႇပၼီႇယႂ်ႇ ၶုတ်းၶမ်း သႄႉၶမ်း လၢႆလၢႆတီႈထႅင်ႈလႄႈ ၶွမ်ႇပၼီႇၸိူဝ်းၼႆႉ တေပႅတ်ႈၶူၺ်လိၼ်လႄႈ ထၢၼ်ႇသၢတ်ႈၵွင်ႉ လၢႆလၢႆမဵဝ်း သႂ်ႇတီႈၼႂ်းၼမ်ႉသေ ႁဵတ်းႁႂ်ႈတုမ်ႉတိူဝ်ႉတေႃႇတူဝ်မီးၸႂ်လႄႈ ၸႅတ်ႈသေႁၼ်ပႃး ထၢတ်ႈငူၼ်းၵွင်ႉပႃးထႅင်ႈ။ ယွၼ်ႉၼၼ် ၽၢႆႇၶၢဝ်ႇမိူင်းထႆးတႄႉၵေႃႈ ဢွၵ်ႇၶၢဝ်ႇပၼ်ၾၢင်ႉဝႆႉဝႃႈ ယႃႇပေတုမ်ႉတိူဝ်ႉ ယႃႇပေဢဝ်ၼမ်ႉဢၼ်ၼၼ်ႉ မႃးႁဵတ်းၼမ်ႉၸႂ်ႉၼမ်ႉၵိၼ် ၵူဝ်ပဵၼ်ၽေးတေႃႇသၢႆၸႂ်ၵူၼ်းႁဝ်း ဝႃႈၼင်ႇၼႆဝႆႉၶႃႈဢေႃႈ။ လိူဝ်ၼၼ်ႉ သမ်ႉထႅင်ႈ ႁွင်ႈၵၢၼ်ၽၢႆႇၸတ်းပွင်ၽေးသၽႃႇဝလႄႈ လူလွမ်ၸွႆႈထႅမ်ၵူၼ်းၼင်ႇၵၼ် ပၼ်ၾၢင်ႉဝႆႉဝႃႈ ၽူၼ်တေတူၵ်းႁႅင်းပဵၼ်တီႈ တီႈၼႂ်းမိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်း ယဝ်ႉၵေႃႈ ၼေႇပျီႇတေႃႇ မၼ်းတလေး တိူင်းပႃႇၵိူဝ်ပွတ်းဢွၵ်ႇ ယဝ်ႉၵေႃႈ တိူင်းတၼၢဝ်းသီ မိူင်းယၢင်းၽိူၵ်ႇလႄႈ မိူင်းယၢင်းလႅင် ၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ ယွၼ်ႉတၢင်းမႆႈ ၶၢဝ်းယၢမ်းၵၢင်ဝၼ်းၶိုၼ်ႈလႄႈ တွၼ်ႈႁူဝ်ၶမ်ႈမႃး တေၸၢင်ႈမီးလူမ်းၽတ်ႉပဝ်ႇႁႅင်း ၽူၼ်ၵေႃႈတေတူၵ်းႁႅင်းပဵၼ်တီႈ မၢၵ်ႇႁဵပ်းၵေႃႈတေတူၵ်း ၽႃႉၽႃႇၽႃႉမႅပ်ႈ ၸိူဝ်းၼႆႉ ႁႂ်ႈလႆႈၾၢင်ႉၵၼ် ၵူႈၵေႃႉၵူႈၵူၼ်းပႃးၼႆၶႃႈဢေႃႈ။ တီႈၼႂ်းၶၢဝ်းၽူၼ်ပီ 2024 ပူၼ်ႉမႃးၼၼ်ႉၵေႃႈ ယွၼ်ႉႁွၼ်လူမ်းလႅင်ႉ ယႃႇၵီႇသေလႄႈ တီႈဝဵင်းတႃႈၶီႈလဵၵ်းလႄႈ မိူင်းသၢတ်ႇ ၸိူဝ်းၼႆႉ ထူပ်းၽေးၼမ်ႉတုမ်ႉတိူဝ်ႉ မီးၵူၼ်းလူႉတၢႆမၢတ်ႇၸဵပ်း ၸွမ်းၵမ်ႈၽွင်ႈထႅင်ႈၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၼမ်ႉသၢႆလုပ်ႇၼွင်းထူမ်ႈ ဝဵင်းတႃႈၶီႈလဵၵ်း ထႅင်ႈၵမ်းၼိုင်ႈၼၼ်ႉၶႃႈဢေႃႈ။ လိူဝ်ၼၼ်ႉၵေႃႈ သိုၵ်းတဢၢင်း TNLA ၵဵပ်းၶွၼ်ႇၼမ်ႁႅင်း ၵူၼ်းမိူင်းၼႂ်းဝဵင်းမိူင်းၵုတ်ႈ ႁူပ်ႉတၢင်းယၢပ်ႇၵိၼ်း။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဢၼ်ၵုမ်းၵမ်ဝႆႉဝဵင်းမိူင်းၵုတ်ႈသေ ပၵ်းတပ်ႉပၢင်သဝ်းယူႇဝႆႉၼႂ်းဝဵင်းၼၼ်ႉ ယၢမ်းလဵဝ်ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းၼႂ်းပိုၼ်ႉတီႈ ၼမ်ၶိုၼ်ႈမႃးႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းႁူပ်ႉတၢင်းယၢပ်ႇၵိၼ်းမႃးလိူဝ်ၵဝ်ႇ။ ၵူၼ်းမိူင်းတီႈၼႂ်းပိုၼ်ႉတီႈဝဵင်းမိူင်းၵုတ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉဝႃႈ မိူဝ်ႈလဵဝ်လွင်ႈၵဵပ်းၶွၼ်ႇၵေႃႈ တိူဝ်းၼမ်မႃးၶႃႈလႄႈ ႁဵတ်းႁႂ်ႈၵူၼ်းမိူင်းယူႇယၢပ်ႇၶၢၼ်ၸႂ်ၼမ်ၼႃႇယဝ်ႉ။ ၶွၼ်ႇၼႆႉတႄႉ လႆႈပၼ်ၵူႈမဵဝ်းယဝ်ႉ တီႈဢွၵ်ႇသႅင်လီၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးသုၼ်ႇလႆႈႁဵတ်းသင် လၢတ်ႈၼင်ႇၼႆ။ မိူဝ်ႈႁူဝ်လိူၼ်ထူၼ်ႈ 3 ပူၼ်ႉမႃးၼႆႉ သိုၵ်းတဢၢင်းဢွၵ်ႇၶေႃႈပူင်ဝႃႈ ၵူၼ်းမိူင်းၼႂ်းၸႄႈဝဵင်းမိူင်းၵုတ်ႈၵူႈၵေႃႉ တေလႆႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈႁိူၼ်းၼိုင်ႈၵေႃႉၼႆလႄႈ ႁဵတ်းႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ ပၢႆႈယၢၼ်ဢွၵ်ႇဝဵင်းၵႂႃႇတၢင်ႇတီႈတၢင်ႇလႅၼ်ပႅတ်ႈတင်းၼမ်။ မၢင်ၸိူဝ်းႁွင်ႉဢဝ်မုင်ႉႁေႃႁိူၼ်း ဢွၵ်ႇပၢႆႈငိူင်ႉဝႄႈယူႇဝႆႉတၢင်ႇဝၢၼ်ႈတၢင်ႇမိူင်း ၸဵမ်ၸိူဝ်းၼႆႉထႅင်ႈၵွၼ်ႇ။ ဝၢႆးလင်ၽႅၼ်ယၢၼ်ႇသိုၵ်း 1027 ၼႆႉ သိုၵ်းတဢၢင်းႁုပ်ႈယိုတ်းလႆႈဝဵင်း ၵုမ်းၵမ်ဝႆႉၸူဝ်ႈၶၢဝ်းၼႆႉ ႁၢၼ်ႉတေႃႇထိုင်ယၢမ်းတေႃႈလဵဝ် ယင်းပႆႇၸႂ်ႉတိုဝ်းလႆႈၾႆးၾႃႉၵူၺ်းဢမ်ႇၵႃး လႅၼ်းၾူၼ်းၵေႃႈၶၢတ်ႇဝႆႉလႄႈ ႁဵတ်းႁႂ်ႈၵၢၼ်ၵပ်းသိုပ်ႇတိတ်းတေႃႇၵၼ်ယၢပ်ႇၵိၼ်းဝႆႉ။ ၼင်ႇႁိုဝ်တေၸၢင်ႈတိတ်းတေႃႇၵပ်းသိုပ်ႇလႆႈၵူၼ်းတၢင်းၼွၵ်ႈၼၼ်ႉ ၽူႈမၢၵ်ႈမီးၶဝ်တႄႉၵေႃႈ ပိုတ်ႇသတႃးလိင်ႉဝႆႉၼႂ်းဝဵင်းလႄႈ ၵူၼ်းမိူင်းလႆႈၵႂႃႇသိုဝ်ႉၸႂ်ႉ 1 ၸူဝ်ႈမူင်းလႂ် 1000 ပျႃးၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵုတ်ႈ လႆႈပၼ်ၶွၼ်ႇႁဵတ်းသႅင် ယဝ်ႉၵေႃႈ ၶွၼ်ႇလဝ်းပၢၼ်း ၶွၼ်ႇၵႃႈၶၢႆသႅင် ပႃးၸဵမ်ၶွၼ်ႇႁၢၼ်ႉၶၢႆၵုၼ်ႇလႄႈ ၶွၼ်ႇယုၵ်းယၵ်းၸိူဝ်းၼႆႉၼႆ ၵူၼ်းမိူင်းပိုၼ်ႉတီႈၼႂ်းဝဵင်းမိူင်းၵုတ်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၼင်ႇၼႆၶႃႈဢေႃႈ။ ၵႃႈၼမ်ႉၵႃႈၾႆးတႄႉ ယွၼ်ႉၾႆးၵေႃႈဢမ်ႇမႃးႁေ ၼမ်ႉၼႆၵေႃႈ ပွၵ်ႉၽႂ်ဝၢၼ်ႈမၼ်း ၵႂႃႇတေႃႇဢဝ်မႃးတီႈႁူဝ်ၼမ်ႉၵမ်းသိုဝ်ႈလႄႈ ၶဝ်ဢမ်ႇၸၢင်ႈၵဵပ်းၶွၼ်ႇမၼ်းၵူၺ်း။ ၶွၼ်ႇၵႃးၶွၼ်ႇလဝ်ႈၸိူဝ်းၼႆႉၵေႃႈ မီးလႆႈပၼ်တင်းသဵင်ႈယဝ်ႉ။ ပေႃးၶဝ်ႁၼ်ဝႃႈတၢင်ႇလဝ်ႈမႃးၼႆ ၼိုင်ႈၽႃႇၼႆႉ လႆႈပၼ်ယူႇ 3000 ပျႃးၸိူဝ်းၼႆႉ။ ဢီႈသင်ၵေႃႈ ၵုမ်ႇလႆႈပၼ်ၶွၼ်ႇတီႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉယူႇတိၵ်းတိၵ်း။ ယႃႇဝႃႈတေငွၵ်ႈႁူဝ်လႆႈ ၵူၼ်းမိူင်းတႄႉ တေၵႅၼ်ႇတၢႆယူႇႁင်းၵူၺ်းယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ၸုမ်းၸိူဝ်းၶုတ်းဢဝ်သႅင်ၼႂ်းပိုၼ်ႉတီႈဝဵင်းမိူင်းၵုတ်ႈၼႆႉ ပဵၼ်သိုၵ်းတဢၢင်း TNLA ယဝ်ႉၵေႃႈ သိုၵ်းဝႃႉ UWSA သိုၵ်းၵူဝ်းၵၢင်ႉ MNDAA သိုၵ်းရၶႅင်ႇ AA ၶဝ်ၸိူဝ်းၼႆႉ။ ၼႂ်းၸႄႈဝဵင်းမိူင်းၵုတ်ႈၼႆႉ မီးၸုမ်းသိုၵ်းၸၢဝ်းၶိူဝ်းလၢႆလၢႆၸုမ်းယူႇ သဝ်းတူင်ႉၼိုင်ၵႂႃႇမႃးၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈသိုၵ်းတဢၢင်းၵဵပ်းၶွၼ်ႇၵူၼ်းမိူင်းၼႂ်းမိူင်းၵုတ်ႈၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ သိုၵ်းပလွင်တေတိုၵ်းႁိုဝ် ဢမ်ႇၼၼ်ၵေႃႈ တေဢုပ်ႇဢူဝ်းၼၼ်ႉ တေဝူၼ်ႉတူၺ်းၵွၼ်ႇ။ ယူႇတီႈၸွမ်သိုၵ်းလူင် ၶုၼ်ဢူၵ်းၵႃႇ ႁူဝ်ပဝ်ႈ PNLO NCAS လၢတ်ႈတီႈ CNI ဝႃႈ သိုၵ်းလွႆတဢၢင်း တေဢုပ်ႇဢူဝ်းငူပ်ႉငီႉၵႂႃႇႁိုဝ် ဢမ်ႇၼၼ် တေတိုၵ်းႁိုဝ်ၼႆၼၼ်ႉ တေလႆႈဝူၼ်ႉတူၺ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼင်ႇ တၢင်းတွင်ႇၶမ်း လႄႈ ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼၼ်ႉ သိုၵ်းမၢၼ်ႈ လႄႈ သိုၵ်းလွႆ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ။ ယဝ်ႉၵေႃႈ သိုၵ်းၵူဝ်းၵၢင်ႉ ဢၼ်ပဵၼ်ဢူၺ်းလီၵၼ်တင်းသိုၵ်းတဢၢင်းၼၼ်ႉၵေႃႈ ယွၼ်ႉပိူဝ်ႈၶႄႇမိပ်ႇငႅၼ်းသေ လႆႈၵိုတ်းတိုၵ်း လႆႈထွႆဢွၵ်ႇပႃးဝဵင်းလႃႈသဵဝ်ႈ။ သင်ၸိူဝ်ႉဝႃႈ သိုၵ်းတဢၢင်း ၶႂ်ႈလႆႈလွင်ႈသုၼ်ႇလႆႈသုၼ်ႇပဵၼ်တၢင်းၵၢၼ်မိူင်းၸိုင် ၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းလီတီႈသုတ်း ၼႆၶႃႈဢေႃႈ။ သိုပ်ႇၼၼ်ႉသေလႄႈ ၶုၼ်ဢူၵ်းၵႃႇ လၢတ်ႈထႅင်ႈဝႃႈ ယူႇတီႈၵဝ်ၶႃႈဝႃႈတႄႉ သိုၵ်းပလွင် တေလူဝ်ႇလႆႈဢုပ်ႇဢူဝ်းယူႇ တေတိုၵ်းႁိုဝ် တေငူပ်ႉငီႉႁိုဝ်ၼႆၼၼ်ႉၶႃႈၼႃႇ။ ၵူၺ်းၵႃႈ ၶဝ်ၸၢင်ႈတေႁွင်ႉႁႃလၢႆးဢုပ်ႇဢူဝ်းယူႇ ၸိူင်ႉႁိုဝ်ၼႆ မိူၼ်ၶဝ်မီးၵၢင်ၸႂ် ၶႂ်ႈႁႂ်ႈၶႄႇယူႇၵၢင်သေဢုပ်ႇဢူဝ်း။ မိူၼ်ၼင်ႇ ၼႂ်းၶေႃႈတူၵ်းလူင်း တီႈလႃႈသဵဝ်ႈ ၸဵတ်းၶေႃႈၼၼ်ႉ ပႃးဝႆႉ UWSP UWSA တေလႆႈဢဝ်ပုၼ်ႈၽွၼ်းသိုၵ်းတဢၢင်းၼႆ ၶေႃႈၼိုင်ႈယူႇယဝ်ႉ။ လိူဝ်ၼၼ်ႉ ၽၢႆႇလင်ဝႃႉ သမ်ႉမီးၶႄႇယူႇ ၶဝ်ၶႂ်ႈလႆႈၸိူင်ႉႁိုဝ် ၸႄႈမိူင်းတူဝ်ၵဝ်ႇႁႃႉ။ ၸိူင်ႉႁိုဝ်ၵေႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းလီတီႈသုတ်း တႃႇဢုပ်ႇဢူဝ်းယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ မိူင်းၶႄႇၵေႃႈ ၼင်ႇႁိုဝ် ပတိၶၢတ်ႈ ၸုမ်းယိပ်းၵွင်ႈၵၢင်ႇ တေယဵၼ်လူင်းၼၼ်ႉ ၶတ်းၸႂ်ၽၢႆႇလဵဝ်ယူႇသေ ထႅင်ႈလွင်ႈၼိုင်ႈၵေႃႈ ၶတ်းၸႂ်ႁႃပၼ်တိုဝ်ႉတၢင်းၵၢၼ်မိူင်း တႃႇၸုမ်းယိပ်းၵွင်ႈၵၢင်ႇဝႆႉယူႇထႅင်ႈ။ သိုၵ်းမၢၼ်ႈ လႄႈ သိုၵ်းတဢၢင်းၼႆႉ ဢုပ်ႇဢူဝ်းၵၼ် တီႈမိူင်းၶႄႇ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ ဝူင်ႈထီႉ 3 ပီ 2025 ၼႆႉသေတႃႉၵေႃႈ ဢမ်ႇလႆႈၶေႃႈတူၵ်းလူင်းၵၼ်မႃး တင်းသွင် မီးၽႅၼ်တေဢုပ်ႇၵၼ်ထႅင်ႈ တေႃႇထိုင်ယၢမ်းမိူဝ်ႈလဵဝ် ပႆႇၶိုၼ်းပဵၼ်။ ယူႇတီႈ ဢူးထႅတ်ႉဢွင်ႇၵျေႃႇ ၵႅမ်ႁူဝ်ပဝ်ႈ NDF လၢတ်ႈဝႃႈ မိူၼ်ၼင်ႇ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈ တိုၵ်းယူႇမိူဝ်ႈလဵဝ်ၼႆႉ တိုၵ်းတႃႇသင် တေၵႂၢတ်ႇလၢင်ႉၼႃႈလိၼ်သေ ၶႂ်ႈတင်ႈၸိုင်ႈမိူင်းပလွင်ႁႃႉ။ ပေႃးဝႃႈတေႁဵတ်းၸိူင်ႉၼင်ႇၸိုင် တိုၵ်းၶႃႈလႃႈ ႁဝ်းၶႃႈတေဢမ်ႇလၢတ်ႈၸွမ်းသင်ယဝ်ႉ။ ၵူၺ်းၵႃႈ ၶႂ်ႈႁႂ်ႈၵႂႃႇမွၵ်ႈၸၼ်ႉ ယွၼ်းပိုၼ်ႉတီႈဢုပ်ႉပိူင်ႇႁင်းၶေႃၼၼ်ႉၵူၺ်း။ ပေႃးၸိူင်ႉၼၼ် လူဝ်ႇငူပ်ႉငီႉဢုပ်ႇဢူဝ်းဢေႃႈ။ လူဝ်ႇဢုပ်ႇဢူဝ်းပႃးဝႃႈ ၶႂ်ႈဢုပ်ႉပိူင်ႇၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ် လူဝ်ႇၸႅင်ႈၸႅင်ႈလႅင်းလႅင်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇ သိုၵ်းပလွင် ၵုမ်းထိင်းဝႆႉ ၼမ်ႉၶမ်း ၼမ်ႉသၼ်ႇ မၢၼ်ႈတူင်ႈ ၼမ်ႉတူႈ မိူင်းငေႃႉ ၵျွၵ်ႉမႄး ၼွင်ၶဵဝ် ၵူတ်ႉၶၢႆ သီႇပေႃႉ မိူင်းမိတ်ႈ မၢၼ်ႈပဵင်း လႄႈ မိူင်းၵုတ်ႈ ၼႂ်းတိူင်းဝဵင်းလိူဝ်ႇ ၸိူဝ်းၼႆႉထႅင်ႈၵွၼ်ႇၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းပလွင် တၢင်းမိူင်းတႆးပွတ်းႁွင်ႇၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ငဝ်ႈငုၼ်းပျီႇတူႉၸိတ်ႉ သႅင်ၵႅဝ်ႈ ဢၼ်ယၢမ်ႈၵိုၵ်းပိုၼ်း SSPP လႆႈထွႆပၼ်သိုၵ်းၶႄႇၵူဝ်းၵၢင်ႉ။ ယူႇတီႈငဝ်ႈငုၼ်းပျီႇတူႉၸိတ်ႉ သႅင်ၵႅဝ်ႈ ဢၼ်ယၢမ်ႈၵိုၵ်းပိုၼ်း SSPP မႃးၼၼ်ႉ ဢိင်ၼိူဝ်သိုၵ်းၶႄႇၵူဝ်းၵၢင်ႉ ႁႅၼ်းသိုၵ်းၶဝ်ႈပိုၼ်ႉတီႈလေႃႇတိုၵ်း တီႈၼႂ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2025 သေ ယၢမ်းဝၢႆးဝၼ်း မွၵ်ႈ 4 မူင်းပၢႆၼၼ်ႉ ပျီႇတူႉၸိတ်ႉ လႆႈထွႆထွၼ်ဢွၵ်ႇတပ်ႉပၼ်မူတ်းယဝ်ႉ ၼႆၶႃႈဢေႃႈ။ ပျီႇတူႉၸိတ်ႉ သႅင်ၵႅဝ်ႈ ဢၼ်ၸဝ်ႈသႅင်ႁၢၼ် ဢွၼ်ႁူဝ်ဝႆႉ မွၵ်ႈ 100 ပၢႆၼၼ်ႉ လႆႈထွၼ်ဢွၵ်ႇပိုၼ်ႉတီႈမူတ်း လႆႈဢွၼ်ၵၼ်ၵႂႃႇယူႇသဝ်းသွၼ်ႈတူဝ်ဝႆႉ တီႈၼႂ်းဝၢၼ်ႈၽွင်ႈ ၵႂႃႇယူႇဝႆႉတၢင်းၼႃးတွင်ႉၽွင်ႈလႄႈ ယူႇတၢင်းၶႃးၶဵဝ်ၽွင်ႈ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ယၢမ်းလဵဝ်တႄႉ တီႈငဝ်ႈငုၼ်းသႅင်ၵႅဝ်ႈၼၼ်ႉ ပဵၼ်သိုၵ်းၶႄႇၵူဝ်းၵၢင်ႉၵႂႃႇမူတ်းယဝ်ႉ။ ပျီႇတူႉၸိတ်ႉသိုၵ်းတႆး ဢမ်ႇမီးသေၵေႃႉယဝ်ႉ။ ၶဝ်ၸဝ်ႈႁႅင်းဝႃႈ ဢူၺ်းလီၼႆၼႃႇလႄႈမေႃႈ ပိူၼ်ႈမႃးလိုပ်ႈၵေႃႈ ၵႃႈလႆႈထွႆပၼ်ဢူၺ်းလီၶဝ်ယဝ်ႉ ၵမ်းၼႆႉတႄႉ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ တီႈပၢင်တိုၵ်းၼၼ်ႉ သိုၵ်းၵူဝ်းၵၢင်ႉတၢႆသွင်ၵေႃႉ ဢၼ်မၢတ်ႇၸဵပ်းၵေႃႈမီး ဝႃႈၼင်ႇၼႆသေတႃႉၵေႃႈ ဢမ်ႇလႆႈႁူႉႁူဝ်ၼပ်ႉတႅတ်ႈတေႃး။ သိုၵ်းၵူဝ်းၵၢင်ႉၼႆႉ ၸဵမ်မိူဝ်ႈယၢမ်းၵၢင်ၼႂ်ၼၼ်ႉ မႃးလိုပ်ႈသိုၵ်းတႆး ၸိူဝ်းယူႇဝႆႉၸွမ်းၼမ်ႉမႃႉ သွင်ၵေး ၸိူဝ်းၼၼ်ႉလႄႈ ယၢမ်းဝၢႆးဝၼ်းၼႆႉ ထႅမ်ႁႅင်းသိုၵ်းမႃးယူႇၸွမ်းဝၢၼ်ႈသွင်ၵေး လႅၼ်တီႈဝၢၼ်ႈၸၢင်ႉ ၸိူဝ်းၼႆႉ မီးမွၵ်ႈ 1000 ပၢႆ။ သိုၵ်းတႆးသမ်ႉ ယူႇၸွမ်းတူၼ်ႈႁၢဝ်း သၼ်လွႆ ႁိမ်းႁွမ်းဝၢၼ်ႈ ၸိူဝ်းၼၼ်ႉလႄႈ ၵူၼ်းဝၢၼ်ႈဢွၼ်ၵၼ်မႆႈၸႂ်ၵူဝ်ႁႄသေ ငိူင်ႉပၢႆႈဢွၵ်ႇပိုၼ်ႉတီႈဝႆႉ။ ပျီႇတူႉၸိတ်ႉသႅင်ၵႅဝ်ႈၼႆႉ မိူဝ်ႈပီ 1989 ၼၼ်ႉ လႆႈၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈသေလႄႈ ၽွင်းၼၼ်ႉ ႁူဝ်ပဝ်ႈပဵၼ်ၸွမ်ႁၢၼ်လွႆမၢဝ်း။ ထိုင်မႃးပီ 2009 တေႃႇထိုင်ပီ 2010 ၸင်ႇလႅၵ်ႈလၢႆႈႁဵတ်းပဵၼ်ပျီႇတူႉၸိတ်ႉ ၽၢတ်ႇဢွၵ်ႇ SSPP/SSA ၵႂႃႇ။ ဝၢႆးၼၼ်ႉ သိုၵ်း SSPP/SSA ၸင်ႇမၵ်းမၼ်ႈငဝ်ႈငုၼ်းဝႆႉတီႈဝၢၼ်ႈႁႆး တေႃႇထိုင်ဝၼ်းမိူဝ်ႈၼႆႉ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ငဝ်ႈငုၼ်းပျီႇတူႉၸိတ်ႉသႅင်ၵႅဝ်ႈ ဢၼ်ယၢမ်ႈၵိုၵ်းပိုၼ်း SSPP/SSA လႆႈထွႆပၼ်သိုၵ်းၶႄႇၵူဝ်းၵၢင်ႉၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈမိူၼ်ၵၼ်ၼႆၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ သိုၵ်းမၢၼ်ႈတီႈၵဵတ်ႉလၢၼ်ႇၼမ်ႉလၼ်ႈၼၼ်ႉ တီႉၺွပ်းၽူႈယိင်းသွင်ၵေႃႉ တဵၵ်းယွၼ်းငိုၼ်းတေႃႇၵေႃႉ 300,000 သေ ၸင်ႇပွႆႇပၼ်ၶိုၼ်း။ ၵူၼ်းထူပ်းတူဝ်ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ သျွေႇၽီႇမေႇ ဝႆႉဝႃႈ သိုၵ်းမၢၼ်ႈ တီႉၵဵတ်ႉလၢၼ်ႇ ၵူတ်ႇထတ်းဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉ တီႉၺွပ်းၼၢင်းယိင်းၸၢဝ်းလွႆသွင်ၵေႃႉ ယွၼ်းငိုၼ်းၵေႃႉ 300,000 ပျႃးသေလႄႈ ၸင်ႇပွႆႇပၼ်ၶိုၼ်းၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈၼႂ်းဝၼ်းထီႉ 26 ဝၼ်း လိူၼ်ထူၼ်ႈ 4 ပီ 2025 ၽွင်းမိူဝ်ႈၼၢင်းယိင်းၸၢဝ်းလွႆသွင်ၵေႃႉ တေပွၵ်ႈၶိုၼ်းႁိူၼ်း တီႈဝဵင်းသီႇပေႃႉၼၼ်ႉ။ ယူႇတီႈၵူၼ်းထူပ်းတူဝ်ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မီးၵၢၼ်တီႈဝၢၼ်ႈလႄႈ ၵႂႃႇၵူၺ်းၵၢၼ်ႉယဝ်ႉယဝ်ႉသေ ၸင်ႇတေပွၵ်ႈၶိုၼ်းသီႇပေႃႉ ၽွင်းႁွတ်ႈထိုင်လၢၼ်ႇတီႈၼမ်ႉလၼ်ႈၼၼ်ႉ လႆႈၼႄဝႆႉၾၢင်မၢတ်ႈပုင်ႇတိၼ်ႇၶႃႈဢေႃႈ ပဵၼ်ၸၢဝ်းလွႆလႄႈ ၶဝ်ၸႂ်ႉပႂ်ႉၵႅပ်ႉၼိုင်ႈ။ ၶဝ်ၶိုၼ်းထၢမ်ဝႃႈ မီးၵၢၼ်သင်လႄႈမႃးၼႆၶႃႈဢေႃႈ ဝႃႈၼႆ။ ယွၼ်ႉပၼ်လႆႈငိုၼ်းဢၼ်သိုၵ်းမၢၼ်ႈယွၼ်းလႄႈ တင်းသွင်ၵေႃႉၼႆႉ ထုၵ်ႇပွႆႇပၼ်ၶိုၼ်း ၼႂ်းဝၼ်းၼၼ်ႉၵမ်းလဵဝ်ယူႇ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈတီႈလၢၼ်ႇၼမ်ႉလၼ်ႈၼၼ်ႉ ပေႃးပဵၼ်ၸၢဝ်းၶိူဝ်းလွႆသေ ၵႂႃႇမႃးၸိုင် တေၵူတ်ႇထတ်းႁၢဝ်ႈႁႅင်းဝႆႉ။ တီႈၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 2 ပီ 2025 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတီႉၺွပ်းၵူၼ်းၼုမ်ႇၸၢဝ်းၶိူဝ်းလွႆသီႇၵေႃႉ ဢၼ်တေၵႂႃႇႁဵတ်းၵၢၼ်တၢင်းလဝ်ႉၵၢႆႇၼၼ်ႉသေလႄႈ တဵၵ်းယွၼ်းငိုၼ်းၼိုင်ႈၵေႃႉလႂ် 400,000 ၵျၢပ်ႈမိူၼ်ၵၼ်ထႅင်ႈ။ မိူဝ်ႈဝၼ်းထီႉ 13 ဝၼ်း လိူၼ်ထူၼ်ႈ 2 ပီ 2025 ၼၼ်ႉၵေႃႈ သိုၵ်းမၢၼ်ႈတီႉၺွပ်းၵူၼ်းၼုမ်ႇၸၢဝ်းလွႆသီႇၵေႃႉ ဢၼ်တေၵႂႃႇႁဵတ်းၵၢၼ်တၢင်းလဝ်ႉၵၢႆႇၼၼ်ႉသေလႄႈ တဵၵ်းယွၼ်းငိုၼ်းၼိုင်ႈၵေႃႉလႂ် 400,000 ပျႃးမိူၼ်ၵၼ်။ လိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 24 လိူၼ်ထူၼ်ႈ 2 ပီ 2025 ၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈတီႉၺွပ်းၵူၼ်းမိူင်းသွင်ၽူဝ်မေး ဢၼ်မႃးလႄႇလုၵ်ႈယိင်းၶဝ် တီႈဝဵင်းၼမ်ႉတူႈၼၼ်ႉသေ တဵၵ်းယွၼ်းငိုၼ်း 600,000 ၵျၢပ်ႈၼႆၶႃႈဢေႃႈ။ ဢၼ်ၼႆႉပဵၼ်လွင်ႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵဵတ်ႉလၢၼ်ႇသိုၵ်းမၢၼ်ႈတီႈၼမ်ႉလၼ်ႈ တဵၵ်းယွၼ်းငိုၼ်းၵူၼ်းမိူင်းၼၼ်ႉၶႃႈဢေႃႈ။ မႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈသိုၵ်းရၶႅင်ႇ AA ၶႃႈဢေႃႈ။ သိုၵ်း AA ႁၢင်ႈႁႅၼ်းတေထူဝ်းသိုၵ်းၶဝ်ႈၼႂ်းတိူင်းပႃႇၵိူဝ်လႄႈ ၵွင်ႉသၢၼ်တင်းတပ်ႉၵႅတ်ႇၶႄၵူၼ်းမိူင်းဝႆႉယူႇ။ သိုၵ်းႁၢၼ်ၽူႈမီးပုၼ်ႈၽွၼ်း ၼႂ်းတပ်ႉၵွင် 3601 တပ်ႉၵႅတ်ႇၶႄၵူၼ်းမိူင်း ၸႄႈတွၼ်ႈပီႇ လၢတ်ႈဝႃႈ သိုၵ်းရၶႅင်ႇ AA ႁၢင်ႈႁႅၼ်းတေထူဝ်းသိုၵ်းၶဝ်ႈၼႂ်းတိူင်းပႃႇၵိူဝ်လႄႈ ၵွင်ႉသၢၼ်တင်းတပ်ႉၵႅတ်ႇၶႄၵူၼ်းမိူင်းဝႆႉယူႇ။ မိူဝ်ႈလဵဝ် သိုၵ်းရၶႅင်ႇ AA ထူဝ်းသိုၵ်းႁွတ်ႈထိုင်ၼႂ်းၸႄႈဝဵင်းပတွင်း လႅၼ်လိၼ်ၸပ်းမိူင်းရၶႅင်ႇလႄႈ တိူင်းပႃႇၵိူဝ်ၼၼ်ႉသေ တေထူဝ်းသိုၵ်းၶဝ်ႈၼႂ်းတိူင်းပႃႇၵိူဝ်လႄႈ ၵွင်ႉသၢၼ်တင်းတပ်ႉၵႅတ်ႇၶႄၵူၼ်းမိူင်းဝႆႉ။ သိုပ်ႇလၢတ်ႈထႅင်ႈဝႃႈ တီႈလႅၼ်လိၼ်ၸပ်းရၶႅင်ႇၼၼ်ႉ ႁဝ်းၶႃႈၵွင်ႉသၢၼ်ၵၼ်ဝႆႉယူႇ ပၢင်တိုၵ်းၵေႃႈႁၢဝ်ႈႁႅင်းဝႆႉၶႃႈဢေႃႈ တီႈပတွင်းၼၼ်ႉ လၢတ်ႈၼင်ႇၼႆ။ သိုၵ်းမၢၼ်ႈၵေႃႈ ႁၢင်ႈႁႅၼ်းသိုၵ်းၼပ်ႉႁူဝ်ပၢၵ်ႇ ထူဝ်းသိုၵ်းၶဝ်ႈၼႂ်းသၼ်လွႆရၶႅင်ႇ ၸႄႈတွၼ်ႈပီႇၼၼ်ႉမိူၼ်ၵၼ်။ သိုပ်ႇလၢတ်ႈဝႃႈ မိူဝ်ႈလဵဝ် ၶဝ်ႁၢင်ႈႁႅၼ်းထူဝ်းသိုၵ်း တၢင်းဝၢၼ်ႈၼၢတ်ႈတလိၼ်း ႁိမ်းပွင်းတီႇ ၸႄႈဝဵင်းပွၵ်ႉၶွင်းၼၼ်ႉယူႇ။ ၼႂ်းဝၼ်းထီႉ 29 ၼႆႉ ၶိုၼ်ႈမႃးၵႃးပႅတ်ႇလမ်း ႁႅင်းၵူၼ်း 200 ၸမ်ၼႆၶႃႈဢေႃႈ သိုၵ်းမၢၼ်ႈၶဝ်ၼႆႉ လၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 2 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉ သိုၵ်းရၶႅင်ႇ AA လႄႈ PDF ႁူမ်ႈၵၼ်တိုၵ်းသိမ်းလႆႈ တပ်ႉပျူႇႁႃႇ ၺွင်ႇၵျူဝ်း တိူင်းပႃႇၵိူဝ်ၼၼ်ႉသေ သိုပ်ႇထူဝ်းသိုၵ်းတီႈၼႂ်းၸႄႈဝဵင်းပတွင်းဝႆႉယူႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းပၢင်တိုၵ်းသိုၵ်းမၢၼ်ႈတင်းသိုၵ်းရၶႅင်ႇ AA ၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးၼင်ႇၼႆၵူၺ်းၶႃႈဢေႃႈ။ ယိၼ်းၸူမ်းၼႅပ်ႈယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။